ၼင်ႇၼၼ်ၵူၺ်းၼင်ႇၵဝ်ႇ ၼၢင်းသိူဝ်းမၼ်းၵေႃႈ ၸင်ႇလႆႈမႃးၶွင်ႉတူၺ်းၶဝ်။ ႁဝ်းၵေႃႈဢမ်ႇႁႅမ်သူလႆႈၶႃႈလူး၊ ႁဝ်းၶႃႈမႃးတီႈတၢင်းၼႂ်းလႆႈၼႆၵေႃႈ ဢမ်ႇလႆႈမႃးႁဵတ်းသင်သူလႆႈၶႃႈလႃႇ။ ၽူႈႁၢႆႉၼႆႉၵေႃႈ ၸင်ႇလၢတ်ႈဝႃႈ ဢၼ်မၼ်းၶဝ်ႈမႃးတီႈၼႆႈၼၼ်ႉ ပိူၼ်ႈသူင်ႇမၼ်းမႃး ႁႂ်ႈမႃးၸႅတ်ႈတူၺ်းလွင်ႈႁႄႉၵင်ႈတီႈၼႆႈ မၼ်းၵႅၼ်ႇၶႅင်ၵႃႈႁိုဝ်ၼႆၼၼ်ႉၵူၺ်းၼႆယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ် ႁဝ်းၵေႃႈႁဵတ်းသင်သူဢမ်ႇလႆႈၶႃႈလူး၊ ပွႆႇႁဝ်းၵႂႃႇၶႃႈလႃႈ။ ပေႃးၸိူင်ႉၼၼ်ၵေႃႈ လၢတ်ႈမႃးလႄႈ ၽႂ်ပဵၼ်ၵူၼ်းၸႂ်ႉသူမႃးတီႈၼႆႈၼႆၼၼ်ႉ။ ဢၢႆႈၽူႈၸၢႆးၵေႃႉၼႆႉၵေႃႈ ၸင်ႇလၢတ်ႈဝႃႈ မၼ်းဢမ်ႇႁတ်းလၢတ်ႈလႃးလႃး၊ ပေႃးမၼ်းလၢတ်ႈၼႆ တေၵွႆၼႆယဝ်ႉ။ ယၢမ်းၼၼ်ႉ ၸၢႆးသိူဝ်းမၼ်းၵေႃႈ ၸင်ႇလႆႈလုၵ်ႉၶိုၼ်ႈမႃးသေ ပၢႆႈၶဝ်ႈမႃးႁိမ်းမၼ်းၸၢႆးဝႃႈ ပေႃးသူလၢတ်ႈၵေႃႈ သူတိုၵ်ႉမီးတိုဝ်ႉတၢင်းတႃႇတေလၢတ်ႈယူႇၼႆ၊ ပေႃးသူဢမ်ႇလၢတ်ႈတႄႉၵေႃႈ ၸိူင်ႉဝႃႈၼၼ်ႉၼႃႇ။ ယၢမ်းၼၼ်ႉၵူၺ်းၼင်ႇၵဝ်ႇ ၼၢင်းသိူဝ်းမၼ်းတူၵ်းၸႂ်သေ ႁိူၺ်း ပဵၼ်ၽႂ်ၼႆႉ ႁဵတ်းၼၼ်သေ ၼၢင်းသိူဝ်းမၼ်းၵေႃႈ ၸင်ႇလႆႈပၢႆႈဢွၵ်ႇမႃး ပဵၼ်ႁဝ်းၵူၺ်းဢိူဝ်ႈ ဢမ်ႇၸႂ်ႈၽႂ်ၼင်ႇၵဝ်ႇ။ ႁိူၺ်း သူမႃးႁဵတ်းသင်တီႈၼႆႈဢႃႈၼႆႉ။ ႁဝ်းဢမ်ႇလႆႈတင်ႈၸႂ်မႃးၼင်ႇၵဝ်ႇ ႁဝ်းၵူဝ်သူဝႃႈ မီးၽေးၶဵၼ်ၼမ်ၼႆလႄႈ ႁဝ်းမႃးၸွမ်းသူဢိူဝ်ႈၼႆႉ။ သူတူၵ်းၸႂ်ၵႂႃႇယဝ်ႉယဝ်ႉၼႆႉ။ မၼ်းတႄႉၵေႃႈ မိူၼ်ႁၢင်ႈၼၢင်းသိူဝ်းမၼ်းတူၵ်းၸႂ်တႄႉၼင်ႇၵဝ်ႇဢိူဝ်ႈ။ မၼ်းၸၢႆးၵေႃႈ ၸင်ႇလႆႈႁႂ်ႈလုၵ်ႈၼွင်ႉမၼ်းမႃးဢဝ်ၵႂႃႇၶူဝ်းၶွင် မီးယူႇတီႈၼႂ်းမိုဝ်းမၼ်းၼၼ်ႉ ဢီႈသင်တႄႉၵေႃႈဢမ်ႇႁူႉႁႄႉ။ ၼႆႉ သူယႃႇပေၵူဝ်ၼႃႈ၊ လဵဝ်ႁဝ်းၺွပ်းၽူႈႁၢႆႉလႆႈယဝ်ႉဝႃႈ။ မၼ်းမီးၽေးၶဵၼ်ဢီႈသင်ယဝ်ႉၼႃႇ မိူဝ်ႈလဵဝ်ၼႆႉ။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ၼၢင်းသိူဝ်းမၼ်းၵေႃႈ မိူၼ်ႁၢင်ႈၶႂ်ႈဢူၵ်းၶႂ်ႈႁၢၵ်ႈလူင်ၶိုၼ်ႈမႃးၵမ်းလဵဝ်။ ဢူၺ်း တီႈၼႆႈမီးဢၢႆလိူတ်ႈၼမ်ၼႃႇ ဢႃးလႃးၼႆႉ ႁဝ်းတေဢွၼ်သူဢွၵ်ႇၵႂႃႇတီႈၼႆႈယဝ်ႉ မိူဝ်ႈလဵဝ်ၼႆႉ။ ၵႂၢမ်းဝၢၼ်ဢဝ်ႁိတ်းၼိုင်ႈ။ ႁဵတ်းၼၼ်သေ မၼ်းၸၢႆးၵေႃႈ ၸင်ႇလႆႈဢွၼ်ဢဝ်ၼၢင်းသိူဝ်းမၼ်း ပွၵ်ႈမႃးၼွၼ်းၶိုၼ်းတီႈၼိူဝ်ၵူႇၼၼ်ႉယူႇယဝ်ႉ။ မိူဝ်ႈပူၼ်ႉမႃးပႃႈလင်ၼႆႉ ပိူၼ်ႈၸၼ်ၸၢင်ႈသူလႄႈ ဢၼ်တေႁဵတ်းႁႂ်ႈသူမႃးလႆႈပွၵ်ႈလႆႈၵမ်းႁႃႉ။ ဢိူဝ်ႈ ယဝ်ႉဝႃႈ ၵူၺ်းၵႃႈ သူယႃႇပေမႆႈၸႂ်။ ၸုမ်းၶဝ်ၸိူဝ်းၼႆႉ တိုၼ်းဢမ်ႇမီးၽႂ်ႁဵတ်းႁၢႆႉၼိူဝ်ႁဝ်းလႆႈလူး။ ယၢမ်းၼၼ်ႉ မၼ်းၼၢင်းၵေႃႈ ၸင်ႇဝူၼ်ႉယူႇဝႃႈ ဢေႃႈ ယွၼ်ႉပိူဝ်ႈၸိူင်ႉၼႆလူင်ၼႆႉ ၸင်ႇဝႃႈ ၶဝ်သႂ်ႇလၵ်းၽွႆးဝႆႉယူႇတႃႇသေႇၼႆႉ ဢၵျွင်းမႃးႁဵတ်းႁၢႆႉၶဝ်လူင် ၵႃႈႁဝ်းသမ်ႉႁဵတ်းႁႂ်ႈလၵ်းၽွႆးၶဝ်ၵွႆၽီပႅတ်ႈ။ ယၢမ်းၼၼ်ႉ မၼ်းၼၢင်းၵေႃႈ ၸင်ႇလၢတ်ႈဝႃႈ မၼ်းတေၵႂႃႇတီႈၵျွင်းမုၼ်ၸဝ်ႈၼၼ်ႉသေ ၵႂႃႇယွၼ်းမႃးပၼ်ၸၢႆးသိူဝ်းမၼ်းထႅင်ႈဢၼ်ၼိုင်ႈၼႆယဝ်ႉ။ ႁဵတ်းၼၼ်သေ ထိုင်ၵၢင်ၼႂ်မိူင်းလႅင်းမႃး ၸၢႆးသိူဝ်းမၼ်းၵေႃႈ ၸင်ႇလႆႈသႂ်ႇၶေႃးသႂ်ႇပၼ်မၼ်းၼၢင်း။ သႂ်ႇၶေႃးၼႆႉ ၵိုင်ႇလႅပ်ႈသူတႄႉယဝ်ႉဝႃႈ ႁဝ်းၶႂ်ႈဢွၵ်ႇၵႂႃႇပႆလဵၼ်ႈတၢင်းၼွၵ်ႈၵူၺ်းယဝ်ႉဝႃႈ။ မိူဝ်ႈယၢမ်းၼင်ႇၼၼ် ၵူၼ်းၸႂ်ႉၼၼ်ႉ ၸင်ႇလၢတ်ႈၶိုၼ်ႈမႃးဝႃႈ မေႃယႃတေမႃးသမ်ႉပၼ်ယႂ်ႇယႃသူၼႆၶႃႈဢေႃႈ။ ဢေႃႈ ဢမ်ႇပဵၼ်သင် ပေႃးသူၶႂ်ႈၵႂႃႇၵေႃႈၵႂႃႇလႄႈ ပေႃးပွၵ်ႈမႃးယဝ်ႉ ၸင်ႇၵွႆႈမႃးသမ်ႉၵေႃႈလႆႈ ၶဵမ်ၼၼ်ႉ ယႃႇပူင်လူင်ၵၼ်ဝႃႈၼၼ်ၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းမီးၼႃႈၵၢၼ်ဢီးလဵဝ် တေႁႂ်ႈၵူၼ်းႁေႃႈၵႃးၵႂႃႇသူင်ႇသူၵွၼ်ႇၼႃႇ။ ႁဵတ်းၼၼ်သေ မၼ်းၼၢင်းၵေႃႈ ၸင်ႇလႆႈပၢႆႈဢွၵ်ႇႁိူၼ်းၵႂႃႇယူႇယဝ်ႉ။ မိူဝ်ႈမၼ်းၼၢင်းမႃးႁွတ်ႈထိုင်တီႈၼႆႈၵေႃႈ မီးၽူႈယိင်းၸိူဝ်းၼႆႉ ၸင်ႇလႆႈလူင်းမႃးတီႈၵျွင်းမုၼ်ၸဝ်ႈၼၼ်ႉ။ ၽူႈယိင်းၸိူဝ်းၼႆႉၵေႃႈ ပဵၼ်ၽူႈယိင်းႁူမ်ႈၸၼ်ႉၵၼ်တင်းမၼ်းၼၢင်းၼၼ်ႉၵူၺ်းၼင်ႇၵဝ်ႇ။ မႃးယွၼ်းသူးႁႂ်ႈၶဝ်တွပ်ႇလိၵ်ႈလႆႈၼႆဝႃႈ။ တွၼ်ႈတႃႇၽူႈယိင်းၵေႃႉၼႆႉတႄႉ ၶႂ်ႈလႆႈၽူဝ်မီးမီးၵူၺ်းၼႆယဝ်ႉ။ ယၢမ်းၼင်ႇၼၼ် ၶဝ်ၵေႃႈၸင်ႇလႆႈႁၼ်သႂ်ႇၼၢင်းသိူဝ်းမၼ်း ဢၼ်ပၢႆႈမႃးတီႈၵျွင်းမုၼ်ၸဝ်ႈၼၼ်ႉသေ ႁိူၺ်း ၼႆႉပဵၼ်ၽူႈယိင်းဢၼ်ႁၢင်ႈလီသေပိူၼ်ႈ တီႈၼႂ်းႁူင်းႁဵၼ်းႁဝ်းႁိုဝ်လႃႇၼႆႉ။ မိူဝ်ႈလႂ်ဝၼ်းပူၼ်ႉမႃးၼႆႉ မႄႈသူမႃးတီႈႁူင်းႁဵၼ်းသေ ႁဵတ်းႁႂ်ႈၸိုဝ်ႈသဵင်သူလိုဝ်းလင်လူင်းၵႂႃႇယဝ်ႉႁိုဝ်လႃႇ။ ၵူၼ်းမူႇၸုမ်းၶဝ်ၸိူဝ်းၼႆႉ ႁူႉဝႃႈၼၢင်းသိူဝ်းမၼ်းပႃးတွင်ႉၼႆလႄႈ မႄႈၼၢင်းသိူဝ်းမၼ်းၵႂႃႇႁႃလွင်ႈသုၵ်ႉယုင်ႈၼၼ်ႉ ၶဝ်ၵေႃႈၸင်ႇလႆႈဢွၼ်ၵၼ်လၢတ်ႈၶဝ်ႈၵႂၢမ်းၵိူဝ်ႉလဵၼ်ၼၢင်းသိူဝ်းမၼ်းယူႇယဝ်ႉ။ ႁဝ်းထၢင်ႇလႆႈပေႃႈလုၵ်ႈဢွၼ်ႇတီႈၼႂ်းတွင်ႉၼၼ်ႉ ပဵၼ်ၵူၼ်းထဝ်ႈလူင်ၵူၺ်း တေဢမ်ႇႁူႉၼေႃႈ။ သူၶိုၼ်ႈမႃးတီႈၵျွင်းမုၼ်ၸဝ်ႈၼႆႉၵေႃႈ မႃးယွၼ်းသူးႁႂ်ႈလႆႈလုၵ်ႈၵႅၼ်ႇၶႅင်လီယူႇ သူၸႂ်ႈႁိုဝ်။ ယၢမ်းၼၼ်ႉ ၶဝ်ၸိူဝ်းၼႆႉၵေႃႈ ၶႂ်ႈၶူဝ်လဵၼ်ႈမၼ်းၼၢင်းယူႇယဝ်ႉ။ ႁဝ်းဢမ်ႇလႆႈမႃးၸိူင်ႉၼၼ်ၼႃႇ သူလႃႈလီႈဝႃႈၼႃႇတႄႉ။ ယဝ်ႉပဵၼ်သင်လႄႈ သူသမ်ႉဢမ်ႇၵႂႃႇႁူင်းႁဵၼ်းလႃႇ ဢေႈ ပေႃးၼႆ။ ဢမ်ႇၼၼ်ၵေႃႈ သူပႃးတွင်ႉတႄႉတႄႉႁႃႉတေႃႈ။ ၼၢင်းသိူဝ်းမၼ်းၸင်ႇဝႃႈ ပႃးတွင်ႉ ပႃးတွင်ႉ မၼ်းသမ်ႉၵပ်းၵၢႆႇဢီႈသင်ၵၼ်တင်းသူ။ ၵပ်းၵၢႆႇတႄႉ မၼ်းၵေႃႈဢမ်ႇၵပ်းၵၢႆႇဢီႈသင်ၼင်ႇၵဝ်ႇ။ ၵူၺ်းၵႃႈ သူတွၼ်ႈတႃႇတေလႆႈငိုၼ်းမႃးၼႆႉ ယွမ်းၵႂႃႇၼွၼ်းၸွမ်းၽူႈၸၢႆးၵူၼ်းထဝ်ႈလူင် သင်တီႈပေႃးပႃးတွင်ႉမႃးၸိူင်ႉၼႆ။ သူၶႂ်ႈဝူၼ်ႉၸိူင်ႉႁိုဝ်ၵေႃႈ ဝူၼ်ႉႁဵဝ်ႈလႃႈ ၶႂ်ႈပၼ်တၢင်းႁဝ်းလူး ႁဝ်းတေၶိုၼ်ႈၵႂႃႇၼိူဝ်ၵျွင်းမုၼ်ၸဝ်ႈၼၼ်ႉ။ ၼင်ႇၼၼ် ၽူႈယိင်းၵေႃႉၼႆႉၵေႃႈ ၸင်ႇလႆႈဢီးၼႃႈၵၼ်မၼ်းၼၢင်း လူပ်ႉလူင်းမႃးၵမ်းလဵဝ်ယူႇယဝ်ႉ။ ၵျွင်းမုၼ်ၸဝ်ႈတီႈၼႆႈ ပဵၼ်တီႈထွတ်ႈတီႈမျၢတ်ႈ ၵူၼ်းပႅတ်ႈလၢႆဢွင်ႈ ၸိူင်ႉၼင်ႇသူၶိုၼ်ႈၵႂႃႇၼႆတႄႉ မၼ်းတေၶိုၼ်ႈယႃႉလွင်ႈၽိူၵ်ႇသိုၼ်ႈၶဝ်သႂ်တီႈၼၼ်ႈသေယဝ်ႉဢိူဝ်ႈ။ ယၢမ်းၼင်ႇၼၼ် ထိုင်တီႈမိူဝ်ႈဢၼ်မၼ်းၼၢင်းသမ်ႉပေႃးသဵပ်းၵႅၼ်ႇလူင်ဝႆႉ ၼၢင်းသိူဝ်းမၼ်းၵေႃႈ ၸင်ႇလႆႈလုၵ်ႉၶိုၼ်ႈမႃးသေ လၢတ်ႈတီႈမူႇၸုမ်းၶဝ်ၼၼ်ႉဝႃႈ ႁဝ်းဢမ်ႇၸႂ်ႈလႆႈဝႃႈ ဢဝ်တူဝ်ၶဝ်လႅၵ်ႈသေ လႆႈငိုၼ်းမႃးထိုင်တီႈပေႃးပႃးတွင်ႉ။ မူႇၸုမ်းၶဝ်လႄႈတင်းႁဝ်း ပဵၼ်ၵူၼ်းတီႈၼၼ်ႈၼႃႇ ႁိူၼ်းလဵဝ်ၵၼ်ၶႃႈၼၼ်ႉၼိုင်ႈၵူၺ်း။ ၶႂ်ႈဝႃႈၼႆ တၢင်းႁၵ်ႉသူၼႆႉ တၢင်းႁၵ်ႉၸႅတ်ႈၸၢင်ႇၼႆၵေႃႈၼေႃႈ။ သူဢမ်ႇလႆႈဢဝ်ငိုၼ်းၶဝ်မႃးၸႂ်ႉသေဢိတ်းၼႆၼေႃႈ ပေႃးၼႆ။ မိူဝ်ႈယၢမ်းၼင်ႇၼၼ် ၶဝ်ၵေႃႈၸင်ႇလႆႈႁၼ်ဝႅၼ်ႇသၢႆၶေႃးဢၼ်ၼၢင်းသိူဝ်းမၼ်းၼၼ်ႉ။ ဢေႃႈ ပေႃးၸိူင်ႉၼၼ်ၵေႃႈ ပွင်ႇဝႃႈ သၢႆၶေႃးဢၼ်ၼႆႉ ပဵၼ်ပေႃႈလုင်းပေႃႈထဝ်ႈၼၼ်ႉ သိုဝ်ႉပၼ်သူဢိူဝ်ႈၼႆၼေႃႈ။ တူၺ်းလီလီလူး သၢႆၶေႃးဢၼ်ၼႆႉ ၵႂႃႇပွမ်သၢႆၶေႃးၵႃႈၶၼ်ယႂ်ႇလူင်မႃးႁိုဝ်လႃႇၼၼ်ႉ။ ၶဝ်ၵေႃႈၸင်ႇဢွၼ်ၵၼ်လၢတ်ႈဝႃႈ ၼၢင်းသိူဝ်းမၼ်းသႂ်ႇသၢႆၶေႃးပွမ်လူင်မႃးၼႆယဝ်ႉ။ ၶဝ်မႃးယွၵ်ႇလႅၼ်သူ သူတိုၵ်ႉၵႂႃႇယုမ်ႇၶဝ်ထႅင်ႈယူႇၼႆၵႂႃႇ။ သူဢဝ်တီႈလႂ်မႃးလၢတ်ႈလႃႇဝႃႈ မၼ်းပဵၼ်ဢၼ်ပွမ်မၼ်း။ သၢႆၶေႃးဢၼ်တႄႉမၼ်း ၵူၼ်းၸိူင်ႉၼင်ႇသူ တေလႆႈမႃးသႂ်ႇၵေႃႈဢမ်ႇၸႂ်ႈ။ ၼႄႈသူ ၵူၺ်းၵႃႈ သၢႆၶေႃးဢၼ်ၼႆႉ ႁဝ်းတိုၵ်ႉႁၼ်ပိူၼ်ႈတိုၵ်ႉပိုတ်ႇဢွၵ်ႇမႃးၵူၺ်းဢိူဝ်ႈၼႆၼႃႇ။ မၼ်းပဵၼ်ၸိူင်ႉၼႆတႄႉတႄႉဢိူဝ်ႈႁဝ်းဝႃႈ။